မႂ်ႇသုင်ပီႈၼွင်ႉပၼ်ႁႅင်း တူၺ်းငဝ်းႁၢင်ႈသဵင်လႅင်း သၢႆၾႃႉလႄႈ ဝၢၼ်ႈလၢဝ်းမိူင်းၼႆႉၵူႈၵေႃႉ ႁႂ်ႈတူဝ်ၸႂ်ၵတ်းယဵၼ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ပီတႆးလႆႈမႃးယဝ်ႉ 2119 ၼီႈ လိူၼ် 6 မႂ်ႇ 15 ၶမ်ႈ 11 ဝၼ်း 5 လိူၼ် 2025 မႅၼ်ႈဝၼ်းဢႃးတိတ်ႉ ပဵၼ်ဝၼ်းယႂ်ႇဝၼ်းလူင် ဝၼ်းလိူၼ် 6 မူၼ်း။ ဝၼ်းမိူဝ်ႈၼႆႉ ၶူးပူင်သွၼ်လူင်ႁဝ်း တွၵ်ႇတိူဝ်ႇ ၸၢႆးသၢင်ႇဢၢႆႈ ႁွတ်ႈထိုင်ၶိုၼ်းဝဵင်းမိူင်းၼၢႆးသေ လႆႈမႃးလူႇမႃးဝႆႈ ပွႆးၼမ်ႉႁူးၸၢၵ်ႈ တေႃႇမိူင်းၼၢႆးၼႆႉလႄႈ လႅင်းသၢႆၾႃႉ မီးသုၼ်ႇလႆႈမႃးၶဝ်ႈပွႆး လႆႈမႃးထၢႆႇႁၢင်ႈငဝ်းၼႆႉ ပဵၼ်ဢၼ်ၸူမ်းသိူဝ်းတႄႉတႄႉဝႃႈဝႃႈသေ ၼင်ႇႁိုဝ်ပီႈၼွင်ႉႁဝ်း ပေႃးတေလႆႈႁၼ်ၸွမ်းၼၼ်ႉ တေထၢႆႇၼႄၸွမ်း ၼင်ႇဢၼ်ဝၵ်ႉမႃးႁႃလႆႈၼၼ်ႉၶႃႈၼေႃႈ။ ပၢင်ပွႆးၼမ်ႉႁူးၸၢၵ်ႈ တေႃႇမိူင်းၼၢႆးၼႆႉ ပဵၼ်ပွႆးၽီပၢင်းလႄႈ ပီႈၼွင်ႉၵူႈတီႈသီႇလႅၼ် မႃးလူႇမႃးဝႆႈ မႃးဢဝ်ၵုသူဝ်ႇၼၼ်ႉ ပဵၼ်ဢၼ်ၵိုၼ်းတႄႉၵိုၼ်းဝႃႈယူႇၶႃႈယဝ်ႉ။ ပီႈၼွင်ႉႁဝ်း ၸိူဝ်းဢၼ်ဢမ်ႇလႆႈၶဝ်ႈပွႆးၼၼ်ႉ ႁႂ်ႈပေႃးလႆႈႁူႉလႆႈႁၼ်ၸွမ်းသေ ပီႈၼွင်ႉၸိူဝ်းလႆႈမႃးၵိၼ်မႃးလူႇမႃးဝႆႈ မႃးၶဝ်ႈပွႆးၼၼ်ႉၵေႃႈ ပေႃးတူၺ်းမႅၼ်ႈငဝ်းႁၢင်ႈၼႆႉၼႆ ႁႂ်ႈပဵၼ်တီႈၶုၵ်းၸႂ်လႆႈၶိုၼ်း မိူဝ်ႈၽွင်းလႆႈမႃးၶဝ်ႈပွႆးၼၼ်ႉ ယိူင်းဢၢၼ်းၸိူင်ႉၼင်ႇၼႆသေ ၸင်ႇၶတ်းၸႂ်ထၢႆႇၼႄပၼ်ယူႇၶႃႈဢေႃႈ။ ၶၢႆၶဝ်ႈၶႅဝ်ႈၶႃႈ မႃးၶႃႈ။ ၾဵတ်ႉပုၵ်ႉမိူင်းၼၢႆးလၢႆလၢႆၼႃႇၼႆႉ ၾဵတ်ႉပုၵ်ႉမိူင်းၼၢႆး ၾဵတ်ႉပုၵ်ႉမိူင်းၼၢႆးလၢႆလၢႆဢႃႈ ဢၼ်ၼၼ်ႉၵၢပ်ႈၼႆႉၼႃႇ။ ပႃႇရမီႇ ဢၼ်မၼ်းၼၼ်ႉ ဢၼ်လႂ်ၼႆႉ ၽူႈၸုမ်းၸဝ်ႈၸရေးၶႃႈ ၵႂႃႇၽိုၵ်းႁဵၼ်းသွၼ်ဢဝ်ပၢႆးလင်ႇၵႃႇ လူင်တႆးႁဝ်း မီးယူႇတီႈပုတ်ႉထတၵ်ႉၵတူဝ်ႇ ဝဵင်းတူၼ်ႈတီးၼၼ်ႉၼႆၵေႃႈၶႃႈ လႆႈပွႆႉ လႆႈပွႆႉပီႈ ဢႅပ်ႇဢေႇမႃး ပေႃးၼႆၸိုင် ၼႆ ဢၵျူဝ်းၽွၼ်းတူဝ်း တၢင်းလီႁဝ်းၶႃႈ ၸဝ်ႈၸေႇၼႃႇ ၸဝ်ႈတႃႇၼ တီႈၸၼ်တီႈၵႆ တင်းလမ်တင်းလၢႆ ဝၼ်းမိူဝ်ႈၼႆႉၼႆၵေႃႈ ပဵၼ်ဢၼ် ပီႇတိၼႅတ်ႈသၢင်ႈ ႁူမ်ၸူမ်းသိူဝ်းၸွမ်း။ ဢၼ်ပီႈၼွင်ႉႁဝ်းလႆႈႁၼ် ႁုၼ်ႇႁၢင်ႈၼၵႃးလူင် တၢင်းၶိုၼ်ႈၵႂႃႇၸူးၵွင်းမူးၼႆႉ ပဵၼ်လၢႆးမိုဝ်းမေႃမိုဝ်းတႆးႁဝ်း ၸိုဝ်ႈႁွင်ႉ ပေႃႈလုင်းတဵင်းႁၢၼ်ႇ လႄႈ လုၵ်ႈၸၢႆး ယူႇဝဵင်းမိူင်းၼၢႆး သၢင်ႈႁဵတ်းဝႆႉၶႃႈဢေႃႈ။ ဢေႃႈ ၶႃႈၶႃႈ ပဵၼ်လုင်းတဵင်းႁၢၼ်ႇၼၼ်ႉၼေႃႈ မၼ်းပဵၼ်ၵူၼ်းမိူင်းၼၢႆးၶႃႈၼႃႇ ပဵၼ်ၽၢႆႇဝႃႈ ထဵင်ထုင်းႁဝ်းၼႆၵေႃႈၼေႃႈ ထဵင်ထုင်းႁဝ်း သႅင်ယႃႇ ၽူႈတပၢတ်ႈႁဝ်းၶႃႈ မီးၶိူင်ႈၸိူင်ႉႁိုဝ်ၼႆၵေႃႈ ၶဝ်ၶႃႈပဵၼ်ၵူၼ်းၵေႃႇသၢင်ႈၼႃႇၼၼ်ႉၼႃႇ။ ဢေႃႈ ၼႆႉမေႃတဵမ်မိူဝ်းၶႃႈ ဢွၵ်ႇၵျွင်းႁေ တဵမ်မိူဝ်း 70 ပၢႆၼၼ်ႉၼႃႇၼႃႇ တဵမ်မိူဝ်း 70 ပၢႆၼၼ်ႉၵေႃႈ ဢွၵ်ႇမႃးၵေႃႈ ႁဵတ်းၸွမ်းပီႈဢၢႆႈၶႃႈ လုင်းသၢင်ႇထုၼ်း ႁေၵေႃႈ မူႇၸုမ်းၶဝ်ပဵၼ်လုင်းသႃႇၺုၼ်ႉၼႆႉၼႃႇ မီးတင်းတႃဝၢင်းၼၼ်ႉ ၶဝ်ႁဵတ်းႁၢင်ႈၵူၼ်းၶၢင်ၶျၢင်းယၢင်းတႆးၸိူဝ်းၼႆႉ ဢေႃႈ ယႂ်ႇယႂ်ႇလူင်လူင်ၸိူဝ်းၼႆႉ ၵေႃႈဝႆႉတီႈတွင်ႇၵျီး ဝႆႉတီႈယၢၼ်ႇၵုင်ႇၸိူဝ်းၼႆႉၶႃႈၼႃႇ။ ဢေႃႈ ပဵၼ်မူႇၸုမ်းၶဝ်ၸိူဝ်းၼၼ်ႉ ယဝ်ႉၵေႃႈ ၶႃႈပဵၼ်လၢၼ်ၶဝ်ၼႆၶႃႈၼေႃႈ။ ဢၼ်ၼႆႉ လုၵ်ႈၸၢႆးၶႃႈၼႆႉ လုၵ်ႈၸၢႆးၶႃႈ ၼမ်ႇပၢတ်ႈသီႇၶႃႈ ဢၼ်ၼႆႉပဵၼ်ၸၢႆးဢႅၼ်ၼႆၶႃႈဝႃႈ။ ၸၢႆးဢႅၼ်။ ႁဵတ်းၵၢၼ်ၸွမ်းၶႃႈၼႃႇၼေႃႈ မီးသွင်ၵေႃႉ ၸၢႆးဢႅၼ်ၼႆႉ ၸၢႆးၶမ်းလၢဝ်ၼႆႉ ႁဵတ်းၵၢၼ်ၸွမ်းၶႃႈၼႃႇၼႃႇ ၽႂ်မေႃပၼ်ႇၼႆၵႂႃႇ။ မႃးလူႇမႃးတၢၼ်းယဝ်ႉၼႆၵေႃႈ ၸူင်ႈပၢၵ်ႇၶိုၼ်ႈၵေႃႈ မိူဝ်ႈတၼ်းမၼ်းမိူဝ်ႈၼၼ်ႉ ၵူၼ်းလူႉသဵင်ႈၵေႃႈ ယင်းမီးပႂ်ႉဢႃႈ။ ယင်းပဵၼ်ၸႅမ်ႇ ယင်းပဵၼ်ၸႅမ်ႇ။ ၵမ်းၼႆႉ ႁဝ်းပဵၼ်ၽူႈယႂ်ႇ ဢေႃႈ ယူႇတီႈၶိုၼ်ႈဝၢၼ်ႈၼေႃႈ။ ၼင်ႇဢလူဝ်ႇၵၢင်ႇပႃႉၵၢင်ႇၵေႃႉ ႁဝ်းၶႂ်ႈ ၶႂ်ႈလႆႈၶႂ်ႈပဵၼ် ၼၼ်ႉပဵၼ်ၽူႈၼႆႉ ၵမ်းၼႆႉၶႃႈ။ သႃႇထု သႃႇထု သႃႇထုၶႃႈ။ ဢေႃႈၶႃႈ ၸူဝ်ႈလႅင်းသၢႆၾႃႉ လႆႈမႃးၸွမ်းၶူးပူင်သွၼ်လူင်ႁဝ်း တီႈဝဵင်းမိူင်းၼၢႆးၼႆႉသေ လႆႈမႃးလူႇမႃးဝႆႈ ၵွင်းမူးၼမ်ႉႁူးၸၢၵ်ႈ တေႃႇမိူင်းၼၢႆးၼႆႉ ပဵၼ်ဢၼ်ၸူမ်းသိူဝ်း လႆႈၵတ်းယဵၼ်ၸႂ် တႄႉတႄႉဝႃႈဝႃႈသေ ၵုသူဝ်ႇတၢင်းလီ မီးယႂ်ႇတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းၶႃႈဢေႃႈ။ သႃႇထု သႃႇထု သႃႇထု။